ဢူၺ်း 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 ဢူၺ်း။ ၶႃႈ မိူဝ်ႈၼႆႉ ႁဝ်းၶႃႈမႃးလႄႇၵႃလိၶႃႈၼေႃႈ။ မိူဝ်ႈပႆႇလႆႈသိုဝ်ႉၵုၼ်ႇ ၵႃႈတေၵႂႃႇၸွႆႈၵမ်ႉထႅမ်ၼႆႉၵေႃႈ မႃးလႄႇၵၢတ်ႇတူၺ်းၵွၼ်ႇၶႃႈ။ မႄႈဢွၵ်ႇပဵၼ်ႁၢင်ႈဢၼ် မိုဝ်းပဵၼ်ႁၢင်ႈဢႃႈ။ မၼ်းပဵၼ်ယႂ်ႇၽႅတ်ႈၼၼ်ႉၶႃႈ။ ဢေႃႈ။ ၵမ်းၼၼ်ႉပဵၼ်ၽၵ်းပဵၼ်ယိူဝ်ႈ ဢဝ် 500 မဵဝ်း 500။ မဵဝ်း 500 ၸႂ်ႈၶႃႈ ၸႂ်ႈ။ ၸွမ်းၼႆႉၶႃႈ ၵေႃႈဢွၵ်ႇမႃးၶူၼ်ၵၼ်။ ယႃႇႁႂ်ႈႁႆႈ ယႃႇ ပႆလႄႈ ႁူၵေႃႈၼူၵ်ႇ တႃၵေႃႈမွတ်ႇ။ မႃးလုၵ်ႉတၢင်ႇမိူင်းမႃး ဢမ်ႇလႆႈယူႇၵၼ်ၼႆႉ။ ဢေႃႈ ယူႇမိူင်းပၼ်ႇၼႆႉ။ ဢေႃႈ မိူင်းပၼ်ႇၼႆႉ။ ႁဝ်းလႆႈမႃးၸွႆႈထႅမ်ပိူၼ်ႈ တီႈဝၢၼ်ႈလဝ်ႈ ၼၢင်းၼႃးမၢၵ်ႇၶေႃ။ ဢေႃႈ ပိူၼ်ႈၵိၼ်တဵမ်ထူၼ်ႈၼႃႇ။ ဢေႃႈ ဢေႃႈ ဢေႃႈ။ ႁဝ်းၶႃႈယူႇၸုမ်းသင်ႇၶ ၼိုင်ႈၼႆႉၶႃႈ။ ဢေႃႈ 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 ဢဝ်ပဵၼ်ၸဝ်ႈ ဢဝ်ပဵၼ် ၸဝ်ႈ ပဵၼ်ၶဝ်ၼေႃႈ။ ယၢမ်ႈတၵႃႇယၢမ်ႈတူၺ်းဢႃႈ။ ယၢမ်ႈတူၺ်းဢႃႈ။ ယၢမ်ႈတူၺ်း ယၢမ်ႈတူၺ်း။ ၼႃႇ ပဵၼ်ႁဝ်းၼေႃႈ ယၢမ်ႈတူၺ်းဢႃႈ ယုမ်ႇၵႄႈလႃႈ။ တူၺ်းဢႃႈ တူၺ်းၼေႃႈ။ ၶႃႈ။ သၢၵ်ႈၵိုၼ်ႇႁိုဝ်ဢဝ် ပီၼႆႉ။ ပၢၵ်ႇလႄႈ လူႇလိူဝ်ဢႃႈ။ ဢေႃႈ ပၢၵ်ႇလူႇလိူဝ်ၼေႃႈ။ ဝၢၼ်ႇတူၺ်းလႄႈ ႁႅင်းႁႅင်းၼေႃႈ။ ၸွမ်းႁႅင်းတူၺ်း မႄႈယိင်းဢွင်ႇ ၸုပ်ႈတူၺ်းယဝ်ႉ။ သဵင်ၶဝ် ငွင်းၶဝ်။ လႆႈၶၢႆဢဝ်ၼႄႇ။ ဢေႃႈ။ ပီႈၼွင်ႉဢဝ်မႃးၸူးမဵဝ်းၼႃႇႁႃႉ။ ယွၼ်း ယွၼ်း။ ဢူဝ်ႇၶေႇ မႃးၸွႆႈၵၼ်တူင်ႇတီႈၵျွင်း ယင်းၵေႃႈ ဝေႇလုဝုၼ်ႇ ၵႃလိၶႃႈၼႆႉၼေႃႈ။ ဢူဝ်ႇၶေႇ ပေႃးယူႇမိူင်းႁဝ်းတႄႉ ၸဝ်ႈၶူးၶဝ်ဢမ်ႇလႆႈႁဵတ်းၵူၺ်းယဝ်ႉ ယဝ်ႉပေႃႈမႄႈၶႃႈႁဵတ်း တႄႉၼႆႉတႄႉ ႁဝ်းမႃးလူႇတၢၼ်းၵႆၼႆၵေႃႈ လႆႈႁဵတ်းၵူၺ်းဢႃႈ သၢမ်ထူင် မၼ်းၵေႃႈမိူၼ်ၶဝ်ႈမိူင်းႁဝ်းဢႃႈ ႁဝ်းဢႃႈ ၶဝ်ႈသၢၼ် ၶဝ်ႈႁွမ်လႃႈၼႆႉ ႁဝ်းဢမ်ႇႁူႉၸၵ်းတင်းၼႆႉ။ မီးဝႃႈ ဢမ်ႇႁူႉၸၵ်းၸိူဝ်းၼႆႉ ႁဝ်းၼႆႉ ၶဝ်ႈယၢမ်းၼႆႉ ႁဝ်းၵေႃႈဢမ်ႇႁူႉၸၵ်းလႄႈ။ သၢမ်ထူင်ၼႆႉ 81,000 ၶႃႈၼႆႉ သၢမ်ထူင်ၼႃႇ။ ဢဝ်ၼႆႉ ၼိုင်ႈၸုမ်းမိုဝ်းမဵတ်ႉတႃႇႁဝ်း ဢွၼ်ႁူဝ်ၼမ်းၼႃႈလူၺ်ႈ ၸဝ်ႈသြႃႇၵျၢပ်ႈပၢၼ်ႇ ၵျွင်းရႃႇၸႃႇ ၶွင်တႆး။ ၽူဝ်ၶႃႈတၢႆၶႃႈ။ လုၵ်ႈလၢင်းၼႃႇ လုၵ်ႈလၢင်း။ လုၵ်ႈလၢင်းမီးၶႃႈ တၢႆၸိုဝ်ႈမူတ်းဝႃႈ။ မီးၵေႃႉၼေႃႈ။ ဢေႃႈ။ ဢဝ်ၼႆႉ ဢဝ်ၼႆႉ ဢၼ်ၼႆႉၼႃႇၶႃႈ ပီႈၼွင်ႉၶဝ် ၸွၵ်းဝႆႉပၼ်ၼႃႇၶႃႈ ၼႆႉၼႃႇ။ လႆႈႁဵတ်းၵူၺ်းမူတ်းၶႃႈၼေႃႈ မိူဝ်ႈၼႆႉတႄႉ ႁဝ်းမီးၵူၼ်းၸွႆႈထႅမ်ၼေႃႈ ၸဝ်ႈၶူးၵေႃႈ လႆႈမႃးယွင်ႈဢဝ်ၵူၺ်းၶႃႈ။ ၵိူတ်ႇတီႈသဝႃး။ ၵိူတ်ႇတီႈသဝႃးၼေႃႈ။ ႁမ်ႉမႃးယႂ်ႇ ပေႃး 4 5 6 ၶူပ်ႇၼႆႉ ပေႃႈႁမ်ႉႁဵတ်းပႅတ်ႉထရူဝ်ႇလူဝ်ႇယီႇ ဢဝ်သၢင်ႈမႃး ႁႂ်ႈမႃးႁဵတ်းၵၢၼ်တီႈမိူင်းပၼ်ႇၼၼ်ႉၼႃႇ မိူင်းပၼ်ႇၼၼ်ႉ။ ဢေႃႈ ဢေႃႈ ဢေႃႈ။ တႄႉၵေႃႈ ၵမ်းၼႆႉ ႁဝ်းၶႃႈႁမ်ႉၵေႃႈ ယူႇၵျွင်းလႄႈ ၵေႃႈမီးပိၺ်ႇၺႃႇၼၼ်ႉၼႃႇၼေႃႈ။ ပေႃႈမႄႈႁမ်ႉ ပႅတ်ႉထရူဝ်ႇလူဝ်ႇယီႇ မီးတီႈလွႆလႅမ် မႃးယူႇတီႈလွႆလႅမ်။ တႄႉမိူဝ်ႈလဵၵ်ႉလဵၵ်ႉ ၵိူတ်ႇလႆႈ ၵိူတ်ႇသဝႃး။ ၼႆၼႆႉ ပီႈၼွင်ႉမိူင်းပၼ်ႇၵၼ်ၼႃႇ။ ၵမ်းၼႆႉၵေႃႈ ယၢင်ႇၵေႃႈ ၼင်ႈတဵင်ႈ လႆႈဢွၵ်ႇၸုမ်းမိုဝ်းမႅတ်ႉတႃႇ သူသွင်ၵေႃႉလႄႈ ၵေႃႈမႃး သွင်ယၢမ်းတူၺ်းမႅၼ်ႈဝႃႈၼေႃႈ တူၺ်းဢႃႈ။ ႁႃး ယၢမ်းတူၺ်းဢႃႈ။ ၸဝ်ႈၶူးႁဝ်းၵႂႃႇလႄႇပႅတ်ႈယဝ်ႉ ယွင်ႈၵူၺ်းဢႃႈ။ မိူဝ်ႈၼႆႉ ႁဝ်းၶႃႈ ဝုၼ်ၸၢင်း ၸုမ်းသင်ႇၶႃႇ လႆႈမႃးႁၢင်ႈႁႅၼ်းဢဝ်ၵူၺ်းၼေႃႈ မိူဝ်ႈၼႆႉတႄႉၶႃႈၼေႃႈ။ ယွၼ်ႉဝႃႈ မႃးမိူင်းၵႆ မိူင်းလႂ်ၵေႃႈ မိူင်းၵုၼ်ႁဵင် ၵႃလိၶႃႈ။ ၵႃလိ ၵုၼ်ႁဵင် တေၵႂႃႇလူႇဝၢၼ်ႈလႂ် တေၵႂႃႇလူႇဝၢၼ်ႈလဝ်ႈ ၼႃးမၢၵ်ႇၶေႃၼႆႉၶႃႈ။ ဢူဝ်ႇၶေႇ သႃႇထု။ သႃႇထုၼႃႇ။ ၼႆႉၶႃႈ ထိမ်းငၢၼ်းႁဝ်းၶႃႈ ၸုမ်းၸိုင်ႈ မိုဝ်းမဵတ်ႉတႃႇၼႆႉ ႁၢင်ႈႁႅၼ်းၵူၺ်းမူတ်းယဝ်ႉ မိူဝ်ႈၼႆႉတႄႉ။ ၼႆႉ တူၺ်း ၸဝ်ႈၶူးၼႆႉ မေႃၶွၵ်ႉၽႃႈဝႆၶႃႈၼႃႇ။ မၼ်းယဝ်ႉ မိူဝ်ႈပဵၼ်ၵူၼ်းလမ်တႄႉ ယူႇၼႂ်းၵၢတ်ႇလၢင်းၶိူဝ်းဝႃႈၼႆ ၸဝ်ႈပၼ်ႇၼႆႉၼႃႇ။ ယၢမ်းလၢႆၶူဝ်းၵႂႃႇလၢင်းၶိူဝ်းၶႃႈ။ ယၢမ်းလၢႆၶူဝ်းလၢင်းၶိူဝ်း။ သမ်ႉမူတ်းလႃႈ။ လဵဝ်ၶႃႈၼႃႇ မၼ်းၸဝ်ႈယၢမ်ႈၶၢႆ။ ပႆႇလိုမ်းလၢႆးၶွၵ်ႉၼႃႇၼႃႇ။ ဢေႃႈ ၸိူဝ်းၶႃႈ။ ၶိုၼ်းမႃးယူႇၵျွင်းၼိုင်ႈ ၶူင်းသေလႆႈလၢႆးၶွၵ်ႉ။ ပေႃးယူႇတီႈၼၼ်ႈလႄႈ ႁဵတ်းၵၢၼ်တႃႇၵေႃႉလဵဝ်ၼႃႇ။ ဢေႃႈ ၸိူဝ်းဝႃႈ ပေႃးယူႇႁိူၼ်းၼႆႉ ႁိူဝ်ႉတႃႇၵူၼ်းၵေႃႉလဵဝ်။ ပေႃးၼႆတႄႉ ႁိူဝ်ႉတႃႇၵူၼ်းတင်းၼမ်တႄႉ ၸၢင်ႈၶိုၵ်ႉၶိုၼ်ႈ။ ၵႂႃႇ ယွင်ႈမႃးလႄႈၵႃႈ။ လႄႈ ၶိုၵ်ႉ။ ဢေႃႈၶႃႈ ၼႂ်းထမ်ႈႁၢင်ႈလီၶႃႈၼေႃႈ၊ တၢင်းၶဝ်ႈဝၢၼ်ႈလဝ်ႈ တေမီးတီႈလႄႇၶႃႈၼေႃႈ၊ တေမီးထမ်ႈ။ ပိတ်းပိတ်း။ ဢူဝ်ႈ ၽူႈႁဵင် လႆႈၵိၼ်ၶဝ်ႈလႃႈ။ ၸွင်ႇၸိုဝ်ႈၵၼ်ၼႃႇ။ ၸႂ်ႈၶႃႈ ၸႂ်ႈ။ ဢေႃႈ ၼႂ်းႁိူၼ်းပူႇႁဵင်ၶႃႈၼႆႉၼေႃႈ။ မႂ်ႇသုင် မႂ်ႇသုင် မႂ်ႇသုင်။ လႆႈယိၼ်းသဵင်ၵၼ်ၼႆၵေႃႈ လႆႈႁၼ်ၼႃႈၵၼ်ၼေႃႈ။ ၵိၼ်ၶဝ်ႈဢႃႈ။ ဢေႃႈ ထၢင်ႇၼႃႇ ဢမ်ႇႁႅင်းပေႃး ၼႆႉၼမ်ၵၼ် တႄႉၵူၺ်း။ ႁႃႉ ဢမ်ႇႁႅင်းပေႃး။ ၵေႃႈလႆႈပဵၼ်ၼမ်ႉႁူးတီႈၼႆႈ ၼမ်ႉႁူးၵူၼ်းၸၢႆး။ ၵမ်းတေၵႂႃႇလႄႇၼမ်ႉႁူး။ လႆႈပဵၼ်ၼမ်ႉႁူးမႄႈယိင်း ၼၢင်းယိင်းလႄႈ။ ဢေႃႈ မီးသွင်ၽၢႆႇ ႁူမ်ႈၵၼ်ၼေႃႈ ယူႇသွင်ၽၢႆႇၼေႃႈ။ ဢေႃႈ ၵမ်းၵႆႉမႃးလႄႇႁဝ်း ၸႅၵ်ႇၶူဝ်းၵႂႃႇၼႃႇ။ ဢေႃႈ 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 ၼႂ်းၵျွင်းဝၢၼ်ႈလဝ်ႈၵၼ်ၼႃႇ။ သႃႇထု သႃႇထု။ ဢူဝ်ႈ ႁၢင်ႈလီၼႃႇ ၼႂ်းႁိူၼ်းပေႃႈၶဝ်။ ပေႃႈဢွၵ်ႇ ၸိုဝ်ႈဝႃႈႁိုဝ် ပေႃႈဢွၵ်ႇ။ ပေႃႈဢွၵ်ႇၶႃႈ ပဵၼ်လုင်းၼၼ်ႇတီႇၶႃႈ။ လုင်းၼၼ်ႇတီႇၼႆႉၼေႃႈ။ ဢေႃႈ ဢေႃႈ လုင်းၼၼ်ႇတီႇၶႃႈ။ ပဵၼ်ပူႇႁဵင်ဝၢၼ်ႈလဝ်ႈၼႆႉ မႃးလၢႆပီယဝ်ႉ။ ဢေႃႈ ၸႂ်ႈၶႃႈ။ မႃး 8 ပီယဝ်ႉၶႃႈ။ 8 ပီယဝ်ႉၼေႃႈ။ ပဵၼ်ၵူၼ်းၸႃႇတိၵႃႈၼႆႈဢႃႈ။ ဢေႃႈ ၸႃႇတိၵႃႈၼႆႈၶႃႈ။ ဢေႃႈၶႃႈ။ ဢေႃႈ ၼင်ႈၼႆႉ ၼင်ႈၼႆႉ ၼႆႉ မႄႈထဝ်ႈ ႁႂ်ႈဢဝ်ၶူဝ်းမႃးၸွႆႈထႅမ်မႄႈထဝ်ႈ။ ဢေႃႈ ၸူမ်းၶႃႈ။ မႄႈထဝ်ႈယူႇၵေႃႉလဵဝ်ႁႃႉၼႃႇ။ ဢေႃႈ ၵေႃႉလဵဝ်ၶႃႈ။ ပေႃႈထဝ်ႈ ၽူဝ်ၶႃႈတၢႆယဝ်ႉၶႃႈ။ လုၵ်ႈလၢင်းၼႃႇ လုၵ်ႈလၢင်း။ လုၵ်ႈလၢင်းမီးၶႃႈ တၢႆၸိုဝ်ႈမူတ်းဝႃႈ။ မီးၵေႃႉၼေႃႈ။ ဢေႃႈ မီးၶႃႈ ဢေႃႈ မီးၶႃႈၵွႆးဢႃႈ ဢမ်ႇၼွင်ႉၶႃႈၼၼ်ႉ။ ဢေႃႈ မႄႈထဝ်ႈၵူၼ်းၸႃႇတိဝၢၼ်ႈလဝ်ႈၼႆႉၼေႃႈ။ ၸႂ်ႈဢေႃႈ။ ဢေႃႈ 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 မႄႈ ဢေႃႈ ၶႃႈ ႁဝ်းၶူဝ်းမႃးၸၢၵ်ႇၵႃႉမႄႈထဝ်ႈ ဢဝ်မႃးလူႇဢေႃႈ။ ဢေႃႈ ဢေႃႈ ႁဝ်းၶႃႈ မူႇၸုမ်းမိုဝ်းမႅတ်ႉတႃႇၼႆဝႃႈမႃး။ ဢဝ်ဢႃႇဝုတ်ႉၸၢင်ႈမႃးတႃႉ။ ဢဝ်ႁပ်ႉဝႆႉမႄႈထဝ်ႈ ႁပ်ႉတႃႇၼႃႈဢိတ်းၶႃႈ။ မႃး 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 ၼႆႉ ၼႆႉ။ ၼႆႉ မႄႈထဝ်ႈ။ ဢူဝ်ႈ မီးၸေး မႄႈထဝ်ႈဢိူၺ်း။ မႄႈထဝ်ႈ။ ဢူဝ်ႈ ၼႆႉ ၸဝ်ႈသၢင်ႇဢွၼ်ႇၼႃႇ ၼႆႉ ၼႆႉ ၶႆႇၵႆႇ မႄႈထဝ်ႈ။ ဢေႃႈ ၶႆႇၵႆႇၶႃႈ။ သႃႇထုဢေႈ မႄႈထဝ်ႈ။ သႃႇထုဢေႈ။ သႃႇထု သႃႇထု။ သႃႇထုဢေႈ။ မႃး မႃး ၵမ်းၼႆႉ။ ဢေႃႈ ၸဝ်ႈ။ မႃး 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 မႃး။ ဢေႃႈၶႃႈ။ ထူဝ်ႇလိူင် ထူဝ်ႇလိူင်။ ထူဝ်ႇလိူင် ထူဝ်ႇလိူင်။ ၼႆႉ ပေႃႈလူင်ႁဝ်းၶႃႈ ပေႃႈလူင်ဝၢၼ်ႈလဝ်ႈ မႃးၸွႆႈ ဢေႃႈ ဢဝ်ၵႃႇယၵုသူဝ်ႇ ၸွမ်းႁဝ်းၶႃႈၼႆႉ။ ဢေႃႈၶႃႈ။ မႄႈထဝ်ႈ။ မိူဝ်းၼႃႈ မိူဝ်းၼႃႈ။ ဢေႃႈၶႃႈ။ ယူႇလီၵိၼ်ဝၢၼ်ၼႃႈ ပေႃႈဢုၼ်ႇၼႃႈ။ ဢေႃႈၶႃႈ ယူႇလီၵိၼ်ဝၢၼ်ၶႃႈ။ သႃႇထု သႃႇထုၶႃႈ။ မူႇဝၢၼ်ႈဝၢၼ်ႈလဝ်ႈၼႆႉၶႃႈၼႃႈ ယူႇၼႂ်းၵုၼ်ႁဵင်ၼႆႉၶႃႈၼေႃႈ။ ဝဵင်းၵုၼ်ႁဵင်ၼႆႉ မိူဝ်ႈၼႆႉမီးယူႇ ဝၢၼ်ႈလဝ်ႈတင်း ၼႃးမၢၵ်ႇၶေႃၼႆႉ မီးမွၵ်ႈ 20 ႁိူၼ်းၼႃႈ သွင်ဝၢၼ်ႈ။ ႁဝ်းဢဝ်ၶူဝ်းမႃးတွၼ်ႈမႄႈထဝ်ႈ တွင်ႇလႆႈယိၼ်း တွင်ႇလႆႈယိၼ်းၶႃႈ။ ယိၼ်းဢီႈသင်ၵေႃႈ။ ႁဝ်းပဵၼ်ဝုၼ်ၸၢင်း ဢဝ်ၶူဝ်းမႃးတွၼ်ႈမႄႈထဝ်ႈ။ ဢေႃႈ ၸဝ်ႈ သႃႇထုၶႃႈ။ တၢင်းၵႃႈလဝ်ႈၵျွင်းႁဝ်းၶႃႈ ႁဝ်းၶႃႈ။ ယူႇမိူင်းပၼ်ႇပုၼ်ႉၼႆႉ မႄႈထဝ်ႈဢိူၺ်း။ ဢူဝ်ႈ ၸုမ်းသင်ႇၶႃႇ မိူဝ်ႈမႅတ်ႉတႃႇၼႆဝႃႇ။ ဢူဝ်ႈၶႃႈ။ ဢိူဝ်ႈ လႅဝ်ႉ လႅဝ်ႉ မႄႈထဝ်ႈ ၼင်ႈလႃႈ ႁဝ်းၶူဝ်းမႃးတွတ်ႇ။ ဢိူဝ်ႈ။ ၼႆႉၶႆႇၵႆႇ မႄႈထဝ်ႈ။ ၶႃႈလႃႈၶႃႈ။ ၼႆႉၶႆႇၵႆႇ ဢဝ် ၶႆႇၵႆႇ ၶႆႇပႆၵႆႇ ယိပ်းပႆ ယိပ်းပႆ။ ဢူဝ်ႈ ၸဝ်ႈမႄႈ။ ဢိူဝ်ႈ လႅဝ်ႉ လႅဝ်ႉ မႄႈထဝ်ႈ လႅဝ်ႉ လႅဝ်ႉႁႃႉ။ ၸဝ်ႈ ၸဝ်ႈ။ ဢဝ် လႅဝ်ႉ ၶႄႈလႅဝ်ႉ လႅဝ်ႉ မႄႈထဝ်ႈတွင်းၵၼ်ၼၼ်ႉ မႄႈထဝ်ႈတၢမ်လီ။ ဢူဝ်ႈ ၸဝ်ႈမႄႈ။ ၼႆႉၶႆႇၵႆႇ မႄႈထဝ်ႈ။ တႃၵေႃႈ ဢိူဝ်ႈ။ ဢိူဝ်ႈ။ ၶႆႇၵႆႇႁႃႉ။ ဢိူဝ်ႈ။ ၶႃႈ ၶႃႈ ဝႆႉၶၢင်ႈၵၼ်ၼႃႇ။ မႃး ၶဝ်ႈမႃး။ လဵဝ် လႅဝ်ႉ လႅဝ်ႉ မႄႈထဝ်ႈ ဢမ်ႇလူဝ်ႇႁႅင်းဢႃႈ ဢမ်ႇလူဝ်ႇႁႅင်းဢႃႈၶႃႈ။ မႃး မႃး ၵူႈမႃးဝႆးဝႆးၼူ။ ၶႃႈ ၵေႃႈမိူင်းပၼ်ႇၼႆၶႃႈ။ ဢေႃႈ မိူင်းပၼ်ႇ ဢေႃႈ မိူင်းပၼ်ႇ။ ၼႆႉ မႄႈထဝ်ႈ ၼႆႉ ၶႃႈလႃႈ ၼႆႉ မႃးလူႇၶဝ်ႈသၢၼ်။ ၸႃႉမႃးမိူဝ်ႈလႂ်ၶႃႈလႃႈ။ မိူဝ်ႈၼႆႉၵူၺ်း။ ဢေႃႈ။ တိုၵ်ႉမႃးၵူၺ်း တိုၵ်ႉမႃးမိူဝ်ႈၼႆႉဢေႃႈ။ မႃးတႄႇၵႃႈလႂ်ၶႃႈလႃႈ။ တႄႇၼႂ်းဝဵင်း တႄႇၼႂ်းဝဵင်း။ မႃး မႃး မႃး။ ၶႃႈ။ ဢမ်ႇၸႂ်ႈၶႃႈ ၼႂ်းဝဵင်း ၼႂ်းဝဵင်းၵႃလိ ၵုၼ်ႁဵင်ဢၼ်ၼႆႉ။ ဢေႃႈ။ ယႃႇႁႆႈ ယႃႇ ပႆလႆႈ။ ဢိူဝ်ႈ ႁူၵေႃႈၼူၵ်ႇ တႃၵေႃႈမွတ်ႇ။ ဢိူဝ်ႈ မႃး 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 ဢဝ်မႃး ဢူဝ်ႈ သေတႄႉ ၸဝ်ႈမႄႈ။ ဢူဝ်ႈ ၼၼ်ႉ မၢၵ်ႇၶိူဝ်သူမ်ႈ ၽႃႈမီႇၶႃႈ မႄႈထဝ်ႈ။ မၢၵ်ႇၶိူဝ်သူမ်ႈ ၽႃႈမီႇ။ မူတ်းယဝ်ႉၼႃႇ။ ၸဝ်ႈၵလၢတ်ႈတေႃႇမႄႈထဝ်ႈ။ ၶႃႈၵေႃႈမီးၵၢဝ်ၼေႃႈ ၵဵင်းမူတ်း။ မီးလုၵ်ႈမီးလၢင်းႁႃႉ၊ လုၵ်ႈလၢင်းမီးႁႃႉ။ မီးဢေႃႈ။ ဢေႃႈ။ မီးဢေႃႈ၊ မီးလုၵ်ႈမီးလၢင်းၵႃႈၼႆႉ မီးၵွင်ႈၶႃႈ၊ ဝၢၼ်ႈမႂ်ႇမီးၵွင်ႈ။ မိူင်းၼၼ်ႉပၼ်ႇမီးၵွင်ႈ။ ဢေႃႈ မိူင်းပၼ်ႇၵေႃႈမီး။ မိူင်းပၼ်ႇၸဝ်ႈ ၵႃႈလႂ်ၼႆႉ။ ၵႃႈလႂ်လႃႇ။ ၵႃႈလႂ်ၵႆ။ မိူင်းတူၼ်။ မိူင်းတူၼ်။ ဢေႃႈ ဢေႃႈ ဢေႃႈ။ သၢမ်ၵေႃႉ။ မႃးၸႂ်ႉမႄႈထဝ်ႈၼႄႇ မိူင်းတူၼ်။ ၵေႃႉမိူင်းတူၼ်မႃးၸႂ်ႉၼႄႇ၊ ၵေႃႉဢၼ်ယူႇမိူင်းတူၼ်မႃး ၵေႃႉဢၼ်ယူႇမိူင်းတူၼ်မႃးၸႂ်ႉၼႄႇ။ ဢေႃႈ မႃးဢေႃႈ။ မႃးဢေႃႈၼေႃႈ။ မႃးၶႃႈဢေႃႈ။ ၸဝ်ႈမႄႈ။ မႃးၶႃႈလႃႈ ၵျႃႉမႃးၶႃႈလႃႈၸဝ်ႈ။ ဢေႃႈ ဢေႃႈ ႁဝ်းတေၵႂႃႇထႅင်ႈ ႁဝ်းတေၵႂႃႇထႅင်ႈတၢင်ႇႁိူၼ်းၼႃႇ မႄႈထဝ်ႈ။ ႁဝ်းမႃးလူႇမႄႈထဝ်ႈ ႁဝ်းၵႂႃႇတေၵႂႃႇလူႇထႅင်ႈတၢင်ႇႁိူၼ်းထႅင်ႈ။ ၶႃႈ။ တႃႇ 10 ႁိူၼ်း ဝၢၼ်ႈလဝ်ႈ 10 ႁိူၼ်း ၼႃးမၢၵ်ႇၶေႃ 10 ႁိူၼ်းၼႆႉ ႁႂ်ႈမႃးလူႇ။ ဢေႃႈၶႃႈ။ ဢေႃႈ ႁဝ်းလူႇမႄႈထဝ်ႈဝႆႉၼႃႇ သႃႇထုၼႃႇ။ ဢေႃႈၶႃႈ ဢေႃႈၶႃႈ။ ယူႇလီၵိၼ်ဝၢၼ်ၼႃႇ မႄႈထဝ်ႈၼႃႇ။ ဢေႃႈ။ ဢေႃႈၶႃႈ ဢေႃႈၶႃႈ။ ႁဝ်းၶႃႈတေပူၼ်ႉမိူဝ်းၵွၼ်ႇဢေႃႈၶႃႈ။ ဢေႃႈ ၸူမ်းၶႃႈ။ ဢေႃႈၶႃႈ ဢေႃႈၶႃႈ။ ၸူမ်းၶႃႈ။ ဢေႃႈၶႃႈ ဢေႃႈၶႃႈ။ ဢူဝ်ႈ ၸူမ်းမႄႈ။ သႃႇထု သႃႇထု။ တီႈမႃးၼႆႉၵေႃႈ ပဵၼ်ၶၢင်ႈ မႃးတၢမ်းၼႃႈ။ သႃႇထုၶႃႈ သႃႇထု။ ဢၢႆႈ ၸဝ်ႈမႄႈၼေႃႈ ၸဝ်ႈ။ ဢူဝ်ႈ။ ဢေႃႈၶႃႈ မႄႈထဝ်ႈၼႆႉ တႃၵေႃႈလီၶႃႈၼေႃႈ ႁူၵေႃႈၼူၵ်ႇပၢႆးၶႃႈၼေႃႈ မႄႈထဝ်ႈ။ ယူႇၼႂ်းႁိူၼ်း ပႂ်ႉႁပ်ႉတႃႇၼႃႈႁဝ်းလႄႈ မႄႈထဝ်ႈ။ ၼင်ႇၼႆ ၼင်ႇၼႆ မႄႈဢွၵ်ႇပဵၼ်ႁၢင်ႈဢၼ် မိုဝ်းပဵၼ်ႁၢင်ႈဢႃႈ။ မၼ်းပဵၼ်ယဵပ်ႇၽႅတ်ႈၼၼ်ႉၶႃႈ။ ဢေႃႈ ဢဝ် လူဝႆႉၵေႃႈ ဢဝ် လူတီႈမိုဝ်း လူတီႈမိုဝ်း ႁႂ်ႈမႄႈဢွၵ်ႇ ၶိုဝ်းႁပ်ႉၽၢႆႇၵၼ်လႄႈ ဢဝ်မိုဝ်းတိူဝ်ႉဢဝ် ဢိူဝ်ႈ သႃႇထု။ ဢိူဝ်ႈ သႃႇထု သႃႇထု။ ၼႆႉ ၸဝ်ႈသၢင်ႇဢွၼ်ႇၵေႃႈမႃးၼႆႉ မႄႈဢွၵ်ႇ။ ဢိူဝ်ႈ ၶျႃႉဝႆႉ ၶျႃႉဝႆႉၸဝ်ႈ။ ဢိူဝ်ႈ သႃႇထု။ မႃး မႃး ၼႆႉ ပဵၼ်မႃးႁိုင်ယဝ်ႉၼႄႇ မိုဝ်း။ ႁိုင်ဢေႃႈ။ ဢေႃႈ ဢဝ်ၶျႃႉၼႆႉ ၶျႃႉၶဝ်ႈမႃး ၶျႃႉတၢင်းၼႆႉ။ ၶျႃႉၵႂႃႇ ၼႆႉ ဢဝ်မိုဝ်းၼႆႉ မိုဝ်းပဵၼ်လဵပ်ႈ မႃး ဢိူဝ်ႈ ၼႆႉ ၶႆႇၵႆႇ ၶႆႇၵႆႇ ဢိူဝ်ႈ ၶျႃႉဝႆႉလႃႈ ပေႃး ဢိူဝ်ႈ ၵူင်တႅၵ်ႇ။ ဢူဝ်ႇၶေႇ သႃႇထု သႃႇထု။ ပူၼ်ႉမိူဝ်းၼႃႈ မႄႈထဝ်ႈၼႃႈ။ ဢိူဝ်ႈ ယႃႇယူႇလီၵိၼ်ဝၢၼ်။ ဢေႃႈ ဢေႃႈၶႃႈ။ ပႆမႃးၵူႈ ပႆမႃးၵူႈ တၢင်းၼႆႉ။ ၶႂ်ႈၵူၼ်းၼေႃႈ ၶႂ်ႈဢၢပ်ႇ။ ၼၵ်း ၶူဝ်းလူႇႁဝ်း ၼၵ်းၼၵ်းၵေႃႈ တူၺ်းဢဝ်ၶႃႈလႃႈ။ ၵူၼ်းၸိုမ်းၵေႃႈ ၵူၼ်းလဵၵ်ႉလဵၵ်ႉ မၢၵ်ႇၵၢဝ်သၼ်ႇလွႆးလွႆး ဝႃႈႁႃႉၼႆ ၶူဝ်းလူႇႁဝ်းၼႆႉ ၶူဝ်းၼၵ်းႁႂ်ႈၼႆႉ ဢမ်ႇၼၵ်း ဢမ်ႇဢဝ်မႃးလူႇၶႃႈလူး။ သွင်ၽႆး မႃးၼႆႉ မႃးလႄႈ မႃး ၸုၵ်းၵႃႈၼႆႉၵေႃႈလႆႈ ၸုၵ်းၵႃႈၼႆႉၵေႃႈလႆႈ လဵဝ်ၶဝ်ႈသၢၼ်တွၼ်ႈ။ ဢေႃႈ ၸုၵ်းၵႃႈၼႆႉၵေႃႈလႆႈ ဢေႃႈ ၼင်ႈၵေႃႈလႆႈ ၸုၵ်းၵေႃႈလႆႈ။ ဢေႃႈ မႃးလႄႈ တူဝ်ၼႆႉ။ တေႃႇၼႆႉၵူၺ်း။ မႆႈသႃႇၶႃႈ။ ၶဝ်ႈဝႆႉ။ ဢေႃႈ ဢေႃႈ ဢေႃႈ။ မႄႈၽႆႇၼႆႉၶႃႈ။ ဢဝ်ၵႂႃႇႁႆႈလႃႇ လွၼ်ႉၼႄႇ။ ဢေႃႈ လွၼ်ႉၼႆႉ ၵူၼ်းထဝ်ႈဢႃႈ။ ဢေႃႈ သႃႇထု။ ဢေႃႈ သႃႇထုၶႃႈ။ ဢမ်ႇပႆသိုဝ်ႈသိုဝ်ႈလႃႇ။ ပႆလႆႈၶႃႈ။ ဢသၢၵ်ႈၵၢၼ်ႁိုဝ်လႃႇ ပီၼႆႉ။ ၶႃႈ။ လႆႈ 90 ပၢႆယဝ်ႉၶႃႈယဝ်ႉ။ ဢူဝ်ႈ ၶဝ်ႈသၢၼ် ၶဝ်ႈမီႇ ၼမ်ႉမၼ်း မႃးတွၼ်ႈ။ ဢေႃႈၶႃႈ။ မႃးတွၼ်ႈ။ ၸူမ်းၶႃႈ ၸူမ်းၶႃႈ။ လၢၼ်ၶဝ် ၵႂႃႇမိူင်းထႆး လူတ်ႉၽႃႇ။ ဢေႃႈ လူႉပႅတ်ႈႁဵတ်းၼႆ ဢဝ်ၼၼ်ႉ။ ဢေႃႈ ၼၼ်ႉၼႃႇ။ ၶဝ်ႈမီႇ ၼမ်ႉမၼ်း ပၼ်မူတ်း။ ဢေႃႈၶႃႈ။ ၶဝ်ႈသူမ်ႈၼႆႉ။ တေဝႃႈ ဝူၺ်ႇပၼ်ၼႆၵေႃႈ ပဵၼ်ၸဝ်ႈသၢဝ်ၶဝ် ၼွမ်ႉၸၢင်ႈဝႃႈႁိုဝ်။ ဝူၺ်ႇလႆႈဢေႃႈ ဝူၺ်ႇလႆႈဢေႃႈ ဝူၺ်ႇလႆႈဢေႃႈ။ ၶႆႇဢႃႈ မႄႈထဝ်ႈ။ ဝူၺ်ႇလႆႈဢေႃႈ မႄႈထဝ်ႈ။ ဢဝ်ၼမ်ႉၽႃႈဝႆႉဢႃႈ မႄႈထဝ်ႈ။ ဢဝ်ဝႆႉ။ သႃႇထု သႃႇထု။ ၼႆႉ ၶူဝ်းလူႇၼႆႉ ၼႃႈ တၵႃႇမိူင်းတႆးႁဝ်း မိူင်းထႆးႁဝ်း လူႇမႃး ႁဝ်းပဵၼ်မုၼ်ၸဝ်ႈ ပဵၼ်တူဝ်တႅၼ်း ႁႂ်ႈမႃးလူႇပၼ်မႄႈထဝ်ႈၵူၺ်း။ မႄႈထဝ်ႈဝူၺ်ႇၵုသူဝ်ႇ လူႇၵုသူဝ်ႇပၼ်ႁဝ်းလႆႈဢေႃႈ။ ဢေႃႈၶႃႈ။ ဢဝ်လႄႈ ဢမ်ႇပေႃးယၢဝ်း ဢမ်ႇပေႃးယၢဝ်း ဢဝ် ဝူၺ်ႇ လူႇပၼ်ၵု ဝူၺ်ႇၵုသူဝ်ႇပၼ်ႁဝ်းဢိတ်းၼႃႈ။ ၵုသူဝ်ႇဢၵျူဝ်းမျႃးမျႃးၶႃႈ ႁႂ်ႈမီးငိုၼ်းမီးၶမ်း မီးသိၼ်မီးထမ်း ႁႂ်ႈလႆႈၵိၼ်လႆႈလူႇတႄႉတႄႉ ဢၼ်လူႇမႃးၼႆႉ။ သႃႇထုၶႃႈ ၶႃႈ။ သႃႇထု။ ဢေႃႈၶႃႈ ဢေႃႈၶႃႈ။ ယူႇလီၵိၼ်ဝၢၼ်။ ယူႇလီၵိၼ်ဝၢၼ်။ မိူဝ်းၼႃႈ ၶႃႈၼႃႈ။ ဢေႃႈၶႃႈ။ မိူဝ်းၵႂႃႇတီႈၵႂႃႇထႅင်ႈၵႂႃႇႁိူၼ်းၼႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ပေႃႈထဝ်ႈယဝ်ႉ ၶိုၼ်ႈမိူင်းၼိူဝ်ႁိူၼ်းၼႃႈ။ မႂ်ႇသုင် မႂ်ႇသုင်။ ႁႄႇလူဝ်ႇ။ ဢေႃႈ သႃႇထု မႄႈတၢင်း မႄႈ ႁႄႇလူဝ်ႇ။ ဢူၺ်း ပဵၼ်သင်ဢႃႈ မႄႈထဝ်ႈ။ ဢေႃႈ ဢေႃႈ မၢင်ၼႆႉၼေႃႈ မၢင်ၼႆႉၼေႃႈ။ ဢဝ်ၶူဝ်းမႃးတွၼ်ႈမႄႈထဝ်ႈဢေႃႈ။ ထၢင်ႇမႆႈလႃႇၼွၼ်း။ ပဵၼ်သင် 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 သႃႇထု။ ပဵၼ်သင် ပဵၼ်သင် ပဵၼ်သင်။ လႆႈလႆႈ မႄႈထဝ်ႈ ၼင်ႈ ၼင်ႈ ၼင်ႈၼႃႈ။ ၼင်ႈၼႆႉၼႃႈ။ လႆႈလႆႈ ၵူႈၼင်ႈလူင်းၼႃႈ ၵူႈၼင်ႈလူင်း ၼႆႉ တုၵ်ႉ။ ဢူဝ်ႇၶေႇ။ ၼႆႉ မႄႈထဝ်ႈ ၼႆႉ ၽႃႈဝႆႉ။ ဢေႃႈ မႃးတွၼ်ႈမႄႈထဝ်ႈ။ ၸူမ်းၶႃႈ။ မႃး ၸူမ်းၶႃႈ သႃႇထု ၸူမ်းၶႃႈ။ ၸူမ်း ၸူမ်း မျႃးမျႃး။ ဢေႃႈ ၼႆႉ ၶဝ်ႈသၢၼ်ၼႃႇၼႆႉ။ ၸူမ်း။ မၼ်းၼႆႉ မိူဝ်ႈလႂ်ၼႆႉ မၼ်းႁူဝ်တဵမ်တၢင်းယူႇ။ ယင်း ၼႆႉႁႃႉ မႄႈထဝ်ႈ။ ၶဝ်ႈမီႇႁဝ်း ၼမ်ႉမၼ်းႁဝ်းႁႃႉ။ ဢေႃႈ ၸူမ်းၶႃႈ ၸူမ်း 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 မျႃးမျႃး။ မၼ်းၵေႃႈဝႃႈ ၵေႃႈၸုင်ႇ ၵူႈမဵဝ်း ၵူႈမဵဝ်း ၸဝ်ႈၵူႈပႃးၶႃႈ။ ဢၼ်လႂ်ၵေႃႈ ယႃႇပေလႆႈထူပ်းလႆႈၺႃး ယုမ်ႇလီၼႆႉ ယူႇလႆႈလီ ၵိၼ်လႆႈယူႇ။ ၸူမ်းၼႃႇၶႃႈ ၸူမ်းၼႃႇ။ မိူဝ်းၼႃႇ မႄႈထဝ်ႈၼႃႇ။ ဢေႃႈ မိူဝ်းလဵဝ်ၶႃႈ။ ဢေႃႈ ဢသၢၵ်ႈၵၢၼ်ႁိုဝ်လႃႇ မႄႈထဝ်ႈ ဢသၢၵ်ႈၵၢၼ်ႁိုဝ် ပီၼႆႉ။ ပၢၵ်ႇၵေႃႈလႆႈလူႇလိူဝ်ဢႃႈ။ ဢေႃႈ ပၢၵ်ႇလူႇလိူဝ်ၼေႃႈ။ မီးလုၵ်ႈလၢင်းလၢႆၵေႃႉ။ လုၵ်ႈၶႃႈၼႆႉ မီးမႄႈယိင်းလၢႆသီႇၵေႃႉၶႃႈ။ ဢေႃႈ မီးၵႃႈၼႆႈမူတ်းၼႄႇ။ မီးမူတ်းၶႃႈ မီးမိူင်းထႆးၵေႃႉၵွႆး။ မႃးၵႆႉမႃးၸႂ်ႉၼႄႇ မိူင်းထႆး။ မႃးပွင်ႇပီၼႆႉ။ ဢေႃႈ ဢဝ်မႃးၵူႈပီယူႇၼေႃႈ။ ၵူႈပီမႃးၶႃႈ။ သူင်ႇငိုၼ်းမႃးတွၼ်ႈမႄႈထဝ်ႈၼႄႇ။ မိူင်းမႃးလႄႈ ပႆမႃးဢေႃႈ မိူဝ်ႈမႃးလႄႈ မၼ်းသူင်ႇမႃးၶႃႈ။ ဢေႃႈ မိူဝ်ႈမႃးလႄႈ မၼ်းသူင်ႇမႃး။ ဢဝ်လုၵ်ႈလၢၼ်ၸိူင်ႉၼႆဢေႃႈ။ ဢဝ်လုၵ်ႈလၢၼ်လဵင်ႉလူၼေႃႈ။ ဢဝ်လဵင်ႉလူၵေႃႈၶႃႈ။ ဢေႃႈ ၼႆႉၵေႃႈလႄႈ ၶႃႈ ၸူမ်းၶႃႈ။ ဢေႃႈၶႃႈ သႃႇထုၶႃႈ မႄႈထဝ်ႈၼႃႈ မိူဝ်းၼႃႈ။ ၸူမ်းဢႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ မိူဝ်းမႄႈဢွၵ်ႇၼႃႈ။ ဢေႃႈ သႃႇထုၶႃႈ။ ဢေႃႈၶႃႈ သႃႇထုၶႃႈ။ ဢေႃႈ တေမႃးလႄႇမႄႈထဝ်ႈထႅင်ႈဢေႃႈ။ ယူႇလႆႈထိုင် 200 ၵမ်းလဵဝ် မႄႈထဝ်ႈ။ ယူႇႁိုဝ် 200။ ဢဝ်ၶၢၼ်ၸႂ်ၼႃႇ ၸဝ်ႈၼၢႆးၶႃႈ ၶၢၼ်မႃးၶၢၼ်မႃးလႄႈ။ မိူဝ်းမႄႈထဝ်ႈဢႃႈ။ ၸူမ်းဢႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၶိုၼ်းၼႅမ်ႉဢီႈသင်ၼႆႁႃႉ။ ပဵၼ်ငၢၼ်းၵဵဝ်ႇၼႆႉ။ ၶိုၼ်းၼႆႉဢႃႈ မႄႈဢေႃႈ။ ဢေႃႈ မီးၵူၼ်းယူႇၼၼ်ႉၼႃႇ။ ယွင်ႇဢၼ်ၼႆႉ ၶႅၼ်းဢဝ်ၶႃႈ ဢဝ်မႃး။ သၢမ်လေႃႉဢေႈ။ ၸႂ်ႈ သၢမ်လေႃႉ သၢမ်လေႃႉ။ မီးလႆႈယူႇၼႆႉ။ ပေႃးမီးသၢမ်လေႃႉ မႃးယူႇၸိူင်ႉၼႆၼေႃႈ။ ပေႃႈထဝ်ႈ။ မၼ်းတမ်ႇဢဝ်ပွၵ်ႈပီ လႆႈပီၼၼ်ႉၼႃႇ။ ဢိူဝ်ႈ မႃးႁႃမႃးတွၼ်ႈၼႆႉၵူႈ လႆႈပီၼၼ်ႉၼႃႇ လႆႈဢၢပ်ႇၼမ်ႉပွၵ်ႈၼၼ်ႉ ၵေႃႈႁဝ်းဢဝ် ၼႆႉၶႃႈ ပေႃႈထဝ်ႈ ၼႆႉ ၼႆႉ ဢဝ်ၼႃႇ ၽႃႈဝႆႉဢၼ်ၼၼ်ႉ ၼႆႉ ၶဝ်ႈသၢၼ်ၶႃႈ ၶဝ်ႈသၢၼ်။ ၶုၼ်ၸဝ်ႈၶဝ်မႃးလူႇဝၼ်းၼၼ်ႉ မႃး ၶုၼ်ၸဝ်ႈၶဝ်မႃးလူႇဝၼ်းၼၼ်ႉ မႃးလူႇဢဝ်ဝၼ်းၼၼ်ႉ ဢဝ်လႄႈ ၶုၼ်ၸဝ်ႈၶဝ်မႃးလူႇ ၼႆႉ ၶႆႇၵႆႇၶႃႈ။ ၼႆႉ ဢဝ်လႄႈ ၶႃႈ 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 ဢေႃႈၶႃႈ။ မၢၵ်ႇၶိူဝ်သူမ်ႈၽၵ်းမီႇ မၢၵ်ႇၶိူဝ်သူမ်ႈၽၵ်းမီႇ ၶဝ်ၸိူဝ်းၼႆႉဢေႃႈ။ ၶဝ်ႈၸွႆႈ ၵႃႈလႃႈပီႈ မီးမူတ်းဢႃႈ။ ထူၵ်ႈၼႆႉ မႄႈထဝ်ႈ။ ၸဝ်ႈၶဝ်မႃးလူႇဝၼ်းၼႃႇ။ ႁဵၼ်းမိတ်ႈဢႃႈ ႁဵၼ်းမိတ်ႈဢႃႈ။ ဢေႃႈ ၶဵၼ်မႃးလၢႆပီယဝ်ႉ ပေႃႈထဝ်ႈ။ မိူင်းႁဝ်းမီးယဝ်ႉၼႆ မီးၼႃႇ။ ဢေႃႈ ၵူႈဝႃႈ ၶိုၼ်ႈၼၼ်ႉၵေႃႈၶႃႈ။ ဢေႃႈ ၶတ်းယူႇ ႁဵတ်းႁႅင်းၵေႃႈ ၶဵၼ်ၼေႃႈ။ ဢေႃႈ ဢယၢင်ႇၼႃႇ။ ဢေႃႈ ၶဵၼ်ၵူႈမဵဝ်းၼေႃႈ။ ဢေႃႈ ၸႂ်ႈၶႃႈၼႆႉ။ သဵမ်ၶဝ် ငွင်းၶဝ်။ လႆႈၶၢႆယူႇၼႄႇ။ ဢေႃႈ ပီႈၼွင်ႉဢဝ်မႃးၸူးမဵဝ်းၼႃႇၶႃႈ။ ဢသၢၵ်ႈၵႃႈႁိုဝ် ပီၼႆႉ။ 60 ပၢႆဢေႃႈ။ ဢေႃႈ 66 67 ဢေႃႈယူႇ။ သႃႇထု မိူဝ်းပႃးထႃႈ။ ဢေႃႈ လူၺ်ႈလူၺ်ႈၶႃႈ။ ပေႃးလႆႈႁၼ်ၼႃႈမိူင်းႁဝ်း ဢေႃႈ ပေႃးမီးဢဝ်မီးၼႆႉ။ ဢေႃႈ ၸႂ်ႈၶႃႈ။ ယႃႇပေႃး။ ပဵၼ်ယၢင်ႇၼၼ်ၼႆႉၼႄႇ။ ပဵၼ်ယၢင်ႇၼၼ်ၼႃႇ။ ပဵၼ်မႄႈထဝ်ႈဢႃႈ။ ဢိူဝ်ႈ သူၵူၼ်းဝၢၼ်ႈလဝ်ႈၼႃႇ။ ဢေႃႈ လဝ်ႈတႄႉမႃး။ မၼ်းၸင်ႇပဵၼ်ႁၢင်ႈလႃႇ ၵဝ်တူဝ်ယႂ်ႇၼႃႇ ၵႆၵၢၼ်ႉၶိုၼ်ႈၼႆႉယဝ်ႉ။ မႄႈထဝ်ႈ ဢႃးလူဝ်း မႄႈထဝ်ႈၼႆႉ ႁၢင်ႈလီတႄႉ။ ဢိူဝ်ႈ ၼႆဢႃႈ။ မုၼ်ၸၢင်းဢေႃႈ။ မုၼ်ၸၢင်းႁဝ်း ၸုမ်းမိုဝ်းမႅတ်ႉတႃႇဝႃႈ မႄႈထဝ်ႈဢိူၺ်း။ မႃးလႄႈ။ ဢိူဝ်ႈ ၵမ်းၼႆႉၼွင်ႉ ၸႂ်ႈလႄႈပီႈ ပီႈထႆးဢွၵ်ႇမႃးဢေႃႈပီႈ။ ဢိူဝ်ႈ ယူႇပႂ်ႉၼႆႉ။ ဢၼ်ၼႃႇ ဢၼ်ၼႃႇ။ ပဵၼ်ႁၢင်ႈ မုၼ်ၸၢင်းၵႃႈလႂ်ၶႃႈ။ ၸၢင်းမိူင်းပၼ်ႇ။ ဢေႃႈ သႃႇထု သႃႇထု။ ၵၼ်ႇတေႃးၶႃႈ ဢိူဝ်ႈ ပဵၼ်သင် ပဵၼ်သင်။ ၵၼ်ႇတေႃး ဢဝ်ၶူဝ်းမႃးတွၼ်ႈမႄႈထဝ်ႈဢေႃႈ။ ဢဝ်ႁပ်ႉဝႆႉမႄႈထဝ်ႈ။ ၼႃႈၽႃႈဝႆႉႁႃႉမႄႈထဝ်ႈ။ ဢဝ်မိုဝ်းႁပ်ႉဝႆႉၼေႃႈ။ ဢဝ်မိုဝ်းႁပ်ႉဝႆႉ။ ဢဝ်ၶႃႈ ဢဝ်ၶႃႈ။ ဢိူဝ်ႈ ဢဝ် ဢဝ်ၶႃႈၼႃႈ။ ဢဝ်ဝႆႉၼေႃႈ ဢဝ်ၸွႆႈၼေႃႈ ဢဝ်ၶႃႈၼၼ်ႉၼေႃႈ။ မႃးတွၼ်ႈ မႃးတွၼ်ႈၶႃႈၼႆႉ။ မႃး မႃး ၶိုၼ်ႈမႃး။ ပႆဢဝ်ၵူႈထူဝႆႉၶႃႈလႄႈ။ ဢဝ်လႆႈ ဢဝ်လႆႈ မႄႈထဝ်ႈ ၵမ်းပၶူမ်းပႆႇမူတ်း ၶူမ်းပႆႇမူတ်း။ တွၼ်ႈ ၼႆႉ လႆႈထႅင်ႈဝႃႈၼႃႇ။ သုတ်းၵႂႃႇၸမ်ၸမ်။ ဢိူဝ်ႈ ႁပ်ႉဝႆႉ ႁပ်ႉဝႆႉ ႁပ်ႉဝႆႉ။ ဢိူဝ်ႈ ဢဝ်ဝႆႉၼေႃႈ။ ဢေႃႈ ၼၵ်းဝႆႉဢဝ်ၼႆႉ ၼၵ်းဝႆႉၼႆႉ။ ၵုသူဝ်ႇဢၵျူဝ်းမျႃႉမျႃႉၶႃႈၼႃႇ။ မႃးတႄႉ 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 ပေႃႈလူင်မႃး ဝႆးဝႆးမႃး။ ဢိူဝ်ႈ မႃး ၵုသူဝ်ႇဢၵျူဝ်းမျႃႉမျႃႉ ထိုင်သူထိုင်ထိင်း ပဵၼ်ၵူၼ်းၸရႃႇယႃႇ ဢွၼ်ႇလႅဝ်လၵ်း ႁႂ်ႈလႆႈၵိၼ်လိူင်ႇယူႇလိူင်ႇၼႃႇ ယူႇလီၵိၼ်ဝၢၼ် လွတ်ႈၽဵဝ်ႈလၢၼ်ႇၽေး ၵၢင်လၢၼ်ႇၵၢင် ႁႂ်ႈၶိုၼ်ႈယႂ်ႇ မႂ်ႇသုင်ၵူႈၵေႃႉၵူႈ ဢဝ်မိုဝ်းႁပ်ႉပႆၼေႃႈ ယိပ်းမႄႈထဝ်ႈ ဢေႃႈ ႁပ်ႉဢေႃႈ ဢိူဝ်ႈ ၶႅဝ်ႈၼႃႇ ၶႅဝ်ႈၼႃႇၼေႃႈ ဢိူဝ်ႈ ဢူဝ်ႇၶေႇ။ ဢၵျူဝ်းမျႃႉမျႃႉ ထိုင်သူထိုင်ထိင်း ၵူႈၵေႃႉၵူႈၵူၼ်းၼႃႇ လွတ်ႈၽဵဝ်ႈလၢၼ်ႇၽေး ၵၢင်လၢၼ်ႇၵၢင် လုၵ်ႈဢိူၺ်းလၢၼ်ဢိူၺ်း။ ၼႆႉပဵၼ်မုၼ်ၸၢင်းဢေႃႈၼႃႇ ၼႆႉပဵၼ်မုၼ်ၸၢင်း။ ဢေႃႈ ၼႆႉဢႃႈ။ ဢေႃႈ ၵၼ်ႇတေႃးၶႃႈ ၵၼ်ႇတေႃး။ ၶႃႈ မႄႈထဝ်ႈ။ ဢိူဝ်ႈ ဢိူဝ်ႈ ၶႆႇၵႆႇ ၶႆႇၵႆႇ ဢိူဝ်ႈ ၶႃႈ ဢိူဝ်ႈ ၶႆႇၵႆႇၼၼ်ႉၼႃႇ။ ဢေႃႈ ဢေႃႈ မျႃႉမျႃႉၶႃႈ ဢၢႆႈၸူဝ်းမျႃႉ။ မႄႈထဝ်ႈ ဢသၢၵ်ႈၵၢၼ်ႁိုဝ်လႃႇ။ ဢူဝ်း လႆႈပဵၼ် 100 ပၢႆယဝ်ႉဝႃႈ။ ဢိူဝ်ႈ။ 100 ပၢႆ။ ဢူဝ်း ၼိူဝ်ႉၼင်တိုၵ်ႉႁၢင်ႈလီလူးလူင်ၼႃႇ။ ဢိူဝ်ႈ တေႃႈလူး ၶွင် 100 ပၢႆထမ် လႅင်ၸိင်ႇႁိင်ႇ လႅင်လႅင်ၼၼ်ႉၼႃႇ။ 27 လႄႈယူႇ။ ဢိူဝ်ႈ ၼႃႈၵေႃႈသႂ် မႄႈထဝ်ႈၼႃႇ။ ဢိူဝ်ႈ ထၢင်ႇဝႃႈ ဢိူဝ်ႈ ယူႇၸွမ်းၵူႈသူႇ ယူႇၸွမ်းလုၵ်ႈၸွမ်းလၢင်း ၸွမ်းသိၼ်ၸွမ်းထမ်းၶႃႈၼေႃႈ။ ဢေႃႈ ဢေႃႈၶႃႈ။ ဢိူဝ်ႈ ၸွမ်းၶုၼ်ၽီၼၢင်းၽီၶဝ် ၸွမ်းလၢင်း ၸွမ်းၵုင်ႇသိၼ်ၵုင်ႇထမ်း။ ၼႆႉႁမ်ႉလၢၼ်ၼႆႉ ၼႆႉ ၼႆႉ တၢင်းၼႆႉ ၼႆႉ လၢၼ် ၼႆႉဢႃႈ။ ဢိူဝ်ႈ။ ၼၢင်းထူၺ်းဢႃႈၼႃႇ။ ဢေႃႈ ၼၢင်းထူၺ်း။ ဢိူဝ်ႈ လုၵ်ႈၸၢႆးဢႃႈၼႃႇ။ ဢေႃႈ ဢေႃႈ လုၵ်ႈလၢၼ်ၵေႃႈၵူၺ်းဢႃႈ လုၵ်ႈၸၢႆး။ ဢေႃႈ ဢေႃႈ ၶႃႈ။ မိူဝ်းမႄႈထဝ်ႈဢႃႈၼႃႇ။ ဢေႃႈ သႃႇထု ယူႇလီၵိၼ်ဝၢၼ်။ သႃႇထု ဢိူဝ်ႈ သႃႇထု သႃႇထုၶႃႈ။ ယူႇလီၵိၼ်ဝၢၼ်ၶႃႈၼႃႇ။ ဢေႃႈ ၶႃႈ။ ၶႃႈၸဝ်ႈ။ ဢေႃႈ ၶႃႈ။ ၶဝ် ၵူႈၵူၼ်းၵူႈၸဝ်ႈၵူႈပႃး။ ဢေႃႈ ၶႃႈ။ ဢေႃႈ ၶႃႈ။ ဢေႃႈ ၶႃႈ။ သႃႇထု သႃႇထုၶႃႈ။ ဢူဝ်ႈ ယွၼ်းၵၼ်ယွၼ်းယဵၼ် ယွၼ်းလွတ်ႈၽေးၶဵၼ်။ ဢေႃႈ ၶႃႈ။ ဢေႃႈ ၶႃႈ။ ဢေႃႈ ဢၢႆႈၸူးမႄႈမႄႈၶႃႈ။ ဢေႃႈ မႃးလူႇမႃးတွၼ်ႈၶႃႈ။ ဢေႃႈ ၶႃႈ။ ဢေႃႈ ၶႃႈ။ မိူဝ်းၼွင်ႉဢိူၺ်း ႁၼ်ၼေႃႈ ၵေႃႈလႆႈၵေႃႈၵၢၼ်လူင်းဢဝ်ဢႃႈ။ သုတ်းဢွၵ်ႇမႃးၼွၵ်ႈၼႆႉမႄႈၼေႃႈ။ မႃး ၵႃႈလူတ်ႉၼႆႉ ဢဝ်မႃးလူႇမႄႈထဝ်ႈ။ သႃႇထုၼႃႈ ပီႈပဝ်ႇ။ ဢိူဝ်ႈ မႃးလႄႈ ၶိုၼ်းၼႃႈၼႄႈ။ ဢိူဝ်ႈ မႃးၵူႈ မႃး မႃး မႃး။ ၼႆႉၶဝ်ႈသၢၼ်ၶႃႈ မႄႈထဝ်ႈ။ မိူင်းပၼ်ႇၶႃႈ။ ဢေႃႈ ၼႆႉႁမ်ႉၽႃႈဝႆဢေႃႈ။ သႃႇထုၼႃႈ မႄႈထဝ်ႈၼႃႈ။ ယူႇလီၵိၼ်ဝၢၼ်။ ၶႆႇၵႆႇၼႃႈၸႃႉ။ ၶႆႇၵႆႇ။ ၼႆႉၶႆႇၵႆႇ။ ၸႂ်ႈၼႃႇ လႄႈလွႆး။ မိူဝ်းၼႃႈ ဢဝ်မႃးတွၼ်ႈၶူဝ်းၵူၼ်းထဝ်ႈႁႂ်ႈလူး။ ဢိူဝ်ႈ ၸုမ်းသင်ႇၶႃႇ မိုဝ်းမဵတ်ႉတႃႇ ဝဵင်းမိူင်းပၼ်ႇၼႆဝႃႈ။ ဢိူဝ်ႈ ယူႇလီၵိၼ်ဝၢၼ်ထဝ်ႈဢႃႈ။ ဢေႃႈ ဢေႃႈ ဢေႃႈၶႃႈ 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 ဢေႃႈၶႃႈ။ မိူဝ်ႈၼႆႉၵၢမ်ႇလီၼေႃႈ ႁဝ်းၶႃႈၺႃးပူၼ်ၼေႃႈ ၵမ်းႁဝ်းတေလႆႈတေႃႉ ၶူဝ်းႁဝ်းၶၢမ်ႈၼႃးၵႂႃႇၼႆၼေႃႈ ၵႂႃႇၶိုၼ်ႈႁိူဝ်းၶႃႈ။ တိုၵ်ႉႁၢင်ႈႁႅၼ်းၵၼ်ၼႃႇ တေၶၢမ်ႈၶွင်ၼႆၼေႃႈ ၵမ်းပႆတူၺ်းၶႃႈၼႃႇ ပဵၼ်ဝၢၼ်ႈၼႃးမၢၵ်ႇၶေႃၼႆၶႃႈ။ သတိၼႃႇ မိူဝ်ႈၵႆႈလႄႈၵေႃႈ လႆႈလူႇဝႆႉတီႈဝၢၼ်ႈလဝ်ႈ ယဝ်ႉၵႂႃႇၼႆ ႁဝ်းတေၵႂႃႇလူႇထႅင်ႈဝၢၼ်ႈ လႆႈၶီႇႁိူဝ်းၶၢမ်ႈၼေႃႈ။ ၵမ်းပႆတူၺ်း မိူၼ်ႁိုဝ်ၶႃႈၵေႃႈ ဢမ်ႇယၢမ်ႈမႃးၵႂႃႇဝၢၼ်ႈၼႆႉ။ ၸႃႉသင်ဢွၼ်ႇဝႆႉ ၸၢင်ႈသီလိူင်ၼႆႉၼႃႇ။ ဢေး ၼႆႉပဵၼ်ၼုမ်ႇၼႆႉ ၼၵ်းယႂ်ႇယူႇ။ ဢဝ်လႄႈ ယိူၼ်ႉဢဝ်လႄႈ။ ဢိူဝ်ႈ ၼၼ်ႉလႆႈလတ်းၼႃးၵႂႃႇပုၼ်ႉၼေႃႈ။ ၶၢမ်ႈဢႃႈ။ ၼၵ်းၼမ်ဢႃႈ။ ဢေႃႈ ၼၵ်းၼမ်ဢႃႈၼႃႇ။ ၵႂႃႇႁူႉ။ လုၵ်ႉဢိတ်းၼႃႇ။ ဢေႃႈ ဢေႃႈ။ လႄႈ ၼႃႈပွၵ်ႈၼႃႈ ၼၼ်ႉ တၢင်းလင်ၸဝ်ႈဢရိယ။ မိူၼ်ႁိုဝ် တၵ်ႉၵူႈဝိၸေႇဢႃႈ ၼမ်ႉၵျေႃႇမိူၼ်ႁိုဝ်။ ဢၼ်ၼႆႉ ၼႆႉ မႃး ပႆၼၼ်ႉၸွမ်း ပႃးလႆႈလူး။ ႁွတ်ႈယဝ်ႉ ႁွတ်ႈယဝ်ႉ ၸမ်ႁွတ်ႈယဝ်ႉၶႃႈ။ ႁိုဝ်လႄႈ လူင်းလီၼႃႇ။ တႃႉ လွႆးလွႆးၶႃႈ လွႆးလွႆးၶႃႈ ပွၵ်ႈၶႃႈ လွႆးလွႆးၶႃႈ။ မႃးမူတ်းယဝ်ႉဢႃႈ။ လႆႈမႃးမူတ်းယဝ်ႉၶႃႈ။ တေၵုမ်းလႆႈယဝ်ႉၶႃႈ။ ၸႂ်ႈၼႆႉ ၵေႃႈသွင်ၶွၵ်ႈလႄႈ တုၵ်ႉၶၼႆႉ ပွၵ်ႈၼႃႇ။ ပေႃးၶၢဝ်းႁႅင်ႈၼႆႉ မႃးငၢႆႈယူႇ ပွၵ်ႈၼေႃႈ။ ဢေႃႈ ငၢႆႈဢေႃႈ။ ဢေႃႈ ၶႂ်ႈမႃးလူႇ မေႃႈၶၢဝ်းႁႅင်ႈၵေႃႈ ဢဝ်မႃးၵႂႃႇၶွင်ၼၼ်ႉၼႃႇ။ ဢေႃႈ ၼၼ်ႉၵေႃႈ ဢေႃႈ ဢေႃႈ ဝႆးဝႆး ဢၼ်ဝႆးၵေႃႈလႆႈၶႃႈ။ ဢေႃႈ ပေႃးႁိုဝ်တႅၵ်ႇဢဝ် ၼႆႉပဵၼ်ၸဝ်ႈႁႆႈၸဝ်ႈၼႃးၵေႃႈလႆႈ ဝႃႈၺႃးၶူဝ်းမိုဝ်းမႄႈတႃ ႁိုဝ်တႅၵ်ႇပိုၵ်းပိုၵ်းဢဝ်။ ဢေႃႈ ႁႄႇလူဝ်ႇ ၵျၢမ်းၼႆႉၵေႃႈ ဢေႃႈ သင်ဝႃႈ ဢရိယ မႃးတီႈၼႆႈ ဢဝ်ၶႃႈ ၼႂ်းၼမ်ႉပၢင်ၶႃႈၼေႃႈ ႁဝ်းတေၵႂႃႇထႅင်ႈ ဝၢၼ်ႈၼႃးမၢၵ်ႇၶေႃၼႆႉၶႃႈ ႁႂ်ႈၶီႇႁိူဝ်းၵႂႃႇၶႃႈ ၶီႇႁိူဝ်းၶၢမ်ႈမႃးၽင်ႇပုၼ်ႉ။ ၸၢၼ်ႈၶဝ်ၼႃႇ သင်ဝႃႈမၼ်းယူႇပဵၼ် ၼၢင်းယွင်ႈၽႅၼ်ႇၼႆႉ ဢေႃႈ ၼၢင်းၽႅၼ်ႇၼႆႉဢေႃႈ။ ၵႃႈၵႂၢင်ႈ ၵႂႃႇလင် ဢူဝ်းႁူဝ်း ၼႃႈမၼ်းၼႆႉ ပုင်ႈၵေႃႈ ႁူဝ်ပုင်ႈၸိုင်ၸိုင်ၼႆႉ ၼႆႉၼႃႇ ၶိုၼ်းလႆႈပဵၼ်မႂ်ႇႁီႈၼႃႈၶႃႈၼႃႈ။ ၼၵ်း ၼၵ်းၶႃႈ ပီႈၸၢႆးၼႃႈ။ ဢေႃႈ။ ဢေႃႈ တီႈမိူဝ်ႈဝၼ်းၼႆႉလႄႈ ၶီႇႁိူဝ်းမိူဝ်းတီႈၼႆႈၼေႃႈ ၵႂႃႇတၢင်ႇတၢင်းလႆႈဢႃႈ။ ဢေႃႈ လႆႈဢေႃႈ။ ဢူဝ်း ၶၢဝ်းႁႅင်ႈၼႆႉ ၶၢဝ်းၼႆႉ တႄႉ တၢင်းလူတ်ႉယၢပ်ႇၼႃႇ။ ဢေႃႈ ဢေႃႈ ဢေႃႈ။ ထၢႆႇဢဝ်ဢႃႈ။ ႁႃး ထၢႆႇမိူဝ်းတၢင်းၼၼ်ႉၼႃႇ။ ထၢႆႇဢဝ်လႆႈဢေႃႈ လႆႈဢေႃႈ ပေႃးဢွၼ်ၵႂႃႇလႆႈဢေႃႈ။ ၶႃႈ။ မိူဝ်းၼၼ်ႉလႆႈဝႃႈလႄႈၼၼ်ႉ။ ဢေႃႈ မိူဝ်းႁူဝ်ၶုၼ်ၼႆႉ။ လႆႈဢေႃႈ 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 သႃႇထုၶႃႈ ပေႃႈၶႃႈ။ မီး ယႃႇပေလဵၵ်ႉ သူယၢဝ်း ဢဝ်ၼႆႉ ပႂ်ႉလဵင်ႉ ပႂ်ႉလဵင်ႉတႆးၵေႃႉ ယိပ်းဝႆႉၶႃႈ မႃးၵွၼ်ႇ ယိပ်းဝႆႉၶႃႈ မႃး။ ပႄႉၼႆႉၼေႃႈ။ မီးၶႆႇၼႆႉၼႆႉ။ ႁႄႇလူဝ်ႇ။ ပႃးလႄႈ ၸွင်ႇဝဝ်ႇၶႃႈ။ မၼ်းၼၵ်း မၼ်းၼၵ်းၶႃႈၼႃႇ။ မၼ်းၼၵ်းၼႃႇလႄႈ ပီႈၸၢႆး။ ၵႂႃႇယႃႇၼႃႇ ပီႈၸၢႆးၼႃႇ။ မႃး ၸွမ်းၵၼ်ၼႃႇ မႃး။ ၵျွင်း မုၼ်ၸဝ်ႈၵေႃႈ လႆႈမႃးပႂ်ႉႁႃႉၼႃႇ။ မီးမုၼ်ၸဝ်ႈၶႃႈ။ ဢေႃႈ မီးဢႃႈ ၼၼ်ႉလႄႈ လူဝ်ႇယူႇၼႆႈဢႃႈ ၼၼ်ႉ။ မီးၵျွင်းပႂ်ႉၶႃႈၼႃႇ။ မီးၵျွင်းၼၼ်ႉၼႃႇ မီးမုၼ်ၸဝ်ႈယူႇၼေႃႈ။ ဢေႃႈ ဢူဝ်ႈ ၶႅမ်ႉၵႃႈၼႃႇ။ ၵျွင်းမႂ်ႇသိူင်ႇႁိူင်းၼႃႇ။ ပေႃႈဢွၵ်ႇၼႆႉ ပဵၼ်ပူႇဝၢၼ်ႈမႃးလၢႆပီယဝ်ႉ။ 12 ပီယဝ်ႉၶႃႈ။ ဢသၢၵ်ႈၵႃႈႁိုဝ်ပီၼႆႉ။ ဢသၢၵ်ႈ 53။ ၸိုဝ်ႈဝႃႈသင်။ မူးလိင်ႇ။ မူးလိင်ႇ ဢေႃႈ ႁမ်ႉ ၼႂ်းဝၢၼ်ႈယၢင်ႇၵေႃႈ ဝၢၼ်ႈယၢင်ႇၵေႃႈ။ ၼႃးမၢၵ်ႇၶေႃၶႃႈ။ ၼႃးမၢၵ်ႇၶေႃ။ ဢေႃႈ ၵူၼ်းႁူဝ်ႁိူၼ်းမီးၵၼ်ႁိုဝ်။ 18 ၶႃႈ။ 18 ႁိူၼ်း။ ဢေႃႈ 18 ႁိူၼ်း။ ၸၢႆး ၵူၼ်းၸၢႆးမီးယူႇ 29 ၶႃႈ။ 29။ ဢေႃႈ မႄႈယိင်းလူး။ ယိင်းမီး 38။ ဢေႃႈ။ ၸမ်တဵမ်ပၢၵ်ႇၶႃႈ တင်းဝၢၼ်ႈ တင်းလဵၵ်ႉတင်းယႂ်ႇၶႃႈၼႃႇ။ ႁိူၼ်းၼႆႉၼေႃႈ။ ဢူဝ်ႇၶေႇ ႁိူၼ်းၼႆႉၸုမ်ႇၼေႃႈ။ မႃး မႂ်ႇသုင် ပေႃႈထဝ်ႈမႄႈထဝ်ႈ။ ဢႃးလူဝ်း ႁႅင်းၵၼ်ၼႃႇ ႁႅင်းၵၼ်ၼႃႇ။ ၼင်ႈဢၢႆႈမႃး ႁဝ်းတေဢဝ်ၶူဝ်းမႃးတွတ်ႇမႃး။ ၼင်ႈလူင်း ၼင်ႈလူင်းၵၼ်ၼႃႈ မႄႈထဝ်ႈ ၼင်ႈၵၼ်ၼႃႈ မႄႈထဝ်ႈ။ ၼၢႆးၶဵၼ်းႁူဝ် ၼင်ႈၼႆႉ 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 ၼင်ႈၼႆႉ။ သႃႇထု ယူႇလီၵိၼ်ဝၢၼ်။ သႃႇထုၶႃႈ သႃႇထုၶႃႈ။ ဢူဝ်ႈ ဢူဝ်ႇၶေႇ သႃႇထုၶႃႈၼႃႈ။ ယူႇလီၵိၼ်ဝၢၼ် မီးသုၼ်ႇမီးလၢပ်ႈ ၼႃႈၵၢၼ်ၶိုၼ်ႈယႂ်ႇ ႁႂ်ႈပူၼ်ႉမိူဝ်း။ ဢေႃႈၶႃႈ။ ႁႅင်းၼႃႇ။ ပပ်ႉမၼ်းၼႃႇ။ ပဵၼ်သင် မႃးမိူဝ်ႈဢမ်ႇႁူႉတူဝ်ၼႆႉလီၼႃႇ။ ပေႃးႁူႉတူဝ်ၵမ်း မႄႈထဝ်ႈႁဵတ်းႁၢင်ႈဝႆႉဢႃႈ။ မၼ်းၼေႃႈ။ ဢၼ်ၼႆႉ ဢီႈၵႃႈႁွင်ႇဝႆႉလႄႈ ဢီႈၵႃႈႁွင်ႇဝႆႉလႄႈ။ ၸႂ်ႈၵၼ်ၼေႃႈ ၸႂ်ႈ။ ၼႆႉၼႃႇ ၽၵ်းတူပၢၼ်မႂ်ႇဢၼ်ၼႆႉ ၽၵ်းတူလိူၼ်။ ၵႄႈၼႆႉဝႄႈ ၽၵ်းတူၼႆႉ။ ဢဝ် ၸိုဝ်ႈႁဝ်းတေမႃး ၼၼ်ႉယွၼ်းမႄႈထဝ်ႈ။ ဢဝ် ဢဝ် ပူႇႁဵင်လႄႈ ဢဝ် ပူႇႁဵင် ပူႇလူင်းမႃး ဢဝ်ၵႂႃႇ ဢဝ်တွၼ်း ဢဝ် မၼ်းလူဝ်ႇဝႃႈႁိုဝ်ၼႆ ႁပ်ႉတၢၼ်ႇၼႃႈႁဝ်းၼႆ ၵႅၼ်ႇၼႃႇ။ ဢဝ်ပေႃႈဢွၵ်ႇ ဢဝ်ပေႃႈဢွၵ်ႇ ႁႂ်ႈၶဝ်ႈသၢၼ်။ မီးၽူႈမႃးတွၼ်ႈမႃးႁႃႉ။ ဢေႃႈ မီးၵေႃႈ မီးၵေႃႈၼႄႇ။ ဢေႃႈ ႁိုင်ၼၢၼ်းၼၢၼ်း လုၵ်ႈလၢၼ်ၼႂ်းဝၢၼ်ႈၼႆႉၼႆႉၵေႃႈ။ ဢေႃႈ မႄႈထဝ်ႈမီးလုၵ်ႈလၢႆၵေႃႉ။ မီးႁႃႈၵေႃႉ။ မီးလၢႆမူတ်းလႄႈလဵဝ်။ မီးမိူင်းထႆးပႃးၼေႃႈ။ မွၵ်ႇမႆႉဝႃႈ။ ပႆႇဢွၵ်ႇမႃး။ လၢႆပီဢႃႈ ႁဝ်းၵႂႃႇလၢႆပီဢႃႈ။ ၵမ်ႈၽွင်ႈၵႂႃႇ 3 ပီ ၵမ်ႈၽွင်ႈ 8 ပီ။ ဢၼ် တွင်ႈသူင်ႇငိုၼ်းမႃးၸွႆႈၽွင်ႈၼႄႇ။ ဢူဝ်ႈ တေႃႈလဵဝ်ပႆႇသူင်ႇမႃးၶႃႈ။ သူင်ႇမႃးၵူႈလိူၼ်ၵူႈပီဢႃႈ သမတၢင်ႇ။ လႆႈ 8 ပီယူႇ မႃးတွၼ်ႈမိုၼ်ႇယူႇၶွင်ၵေႃႈ။ ဢေႈ ၼၼ်ႉၼႃႇ။ ဢူဝ်ႈ လုၵ်ႈၵေႃႉယႂ်ႇ ၵေႃႉယႂ်ႇလႄႈ ၵေႃႉလဵၵ်ႉၼႃႇ။ ၵေႃႉၵၢင်ၶႃႈ။ ၵေႃႉၵၢင်ၼေႃႈ။ ဢေႃႈ။ ၸႂ်လဵၵ်ႉၶႃႈ လုၵ်ႈၽႃႇထိုင်ၼႆၼႆ။ ဢေႃႈ ၸႂ်လဵၵ်ႉဢေႃႈ။ တေႁိုဝ်ၼေႃႈ ၵႆႉၽၼ်ႁၼ်ၼူၼ်ႉၼႄႇ။ ၽၼ်ႁၼ်ၼူၼ်ႉၵေႃႈၶႃႈ။ လုၵ်ႈၸၢႆးၸိုဝ်ႈဝႃႈႁိုဝ် လုၵ်ႈယိင်းၼႆႉ လုၵ်ႈၸၢႆးၽၢတ်ႇ 8 ပီၼႆႉ။ လုၵ်ႈၸၢႆးဢေႃႈ။ လုၵ်ႈၸၢႆးၼေႃႈ ၸိုဝ်ႈဝႃႈသင်။ သၢင်ႇဢေႃႈ။ ဢေႃႈ သၢင်ႇဢေႃႈ ၸိင်ႇၼႃႉၶႃႈဝႃႈ။ ဢေႃႈ ၼႆႉႁဝ်းမႃးၸွႆႈၶႃႈ ၼႂ်းၵူၼ်းၼႂ်းဝၢၼ်ႈ မႃးၸွႆႈၸႅၵ်ႇၼႆႉၼႃႇ။ ၵူၼ်းၼႂ်းဝၢၼ်ႈၶႃႈ။ ၵူၼ်းၼႂ်းဝၢၼ်ႈၼႆႉၶႃႈ။ ၵူၼ်းၼႂ်းဝၢၼ်ႈၼႆႉ ၵူၼ်းၼႂ်းဝၢၼ်ႈၼႆႉ ၼမ်ႉမၢၵ်ႇၶေႃၼႆႉ မႃးၸွႆႈႁဝ်းၸႅၵ်ႇၶဝ်ဢႃႈၼႃႇ။ ၵမ်ႈၼမ်ပဵၼ်ၼုမ်ႇႁၢႆးၸၢႆးယိင်း ၵမ်ႈၼမ်ၶႃႈ။ ၸိူဝ်းထၢင်ႇပႆဢႃႈ မိူဝ်ႈၼႃႈ ၽူႈၼႆႉ မႃးႁဵတ်းထၢင်ႇၵၼ်ပႆဢႃႈၼေႃႈ။ ပေႃးယူႇႁိူၼ်းယူဝ်းယူဝ်းတႄႉ မိူၼ်ၼႆယဝ်ႉ။ ႁႃး တၢင်းသွၵ်ႈ ပေႃးယူႇႁိူၼ်းယူဝ်းယူဝ်း တၢင်းသွၵ်ႈတိၼ်ဝႃႈၼႆယဝ်ႉ။ ႁိူၼ်းလႂ်ၵေႃႈမႃးၼေႃႈ ၵေႃႈမႃး လႂ်ႁိူၼ်းလႂ်ဢႃႈ။ ၼၼ်ႉၼႆႉ ႁိူၼ်းၼႆႉဢေႃႈ။ မီးႁိူၼ်းဢႃႈ။ ၼၼ်ႉၼႆႉ မီးဢေႃႈ။ ၸႂ်ႈဢွၵ်ႇမႃးၼွင်ႉၼႃႇ။ ပဵၼ်လွၼ်ႉၼႆႉၶႃႈ။ ဢေႃႈ လွၼ်ႉၵေႃႈယဝ်ႉ ၵေႃႈလူင်ၵေႃႈယဝ်ႉ တုၵ်ႉၶိတႃႉၼႆႉ တွၼ်ႈမူတ်း။ မႃး ဢွၵ်ႇမႃးၼႆႉၼေႃႈ မႃး။ မႃးလႄႈ မႃးလႄႈ ၼင်ႈၼႆႉ မႃး။ ၼင်ႈၼႆႉ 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 ဢဝ် ဢဝ်ၼုမ်ႇႁၢႆးၸၢႆးယိင်း ပၼ်ၼုမ်ႇႁၢႆးၸၢႆးယိင်းၸွႆႈၵၼ်ဝႆႉ ပၼ်ၼုမ်ႇႁၢႆးၸၢႆးယိင်းၸွႆႈၼႆႉ။ ဢဝ် ဢၼ်လဵဝ်ၼႃႇ ဢဝ် ဢဝ် ၵႆႇ ၵႆႇ ဢူဝ်ႇၶေႇ ဢူဝ်ႇၶေႇ ယႃႇႁိမ်ၵၼ်တွၼ်ႈ ဢူဝ်ႇၶေႇ ဢူဝ်ႈ လႄႈဝႃႈ ၶဝ်ႈမႃးၵႂႃႇတၢင်းႁိူၼ်း လီၵိၼ်ဝၢၼ်ၶႃႈ။ ဢေႃႈၶႃႈ ဢေႃႈၶႃႈ ယူႇၵေႃႉလဵဝ်ၼႆႉ။ ဢေႃႈၶႃႈ။ ပေႃႈၵေႃႈလႄႈလႃႇ။ မီးပေႃႈၶႃႈ။ ၶႃႈ ၵႂႃႇတၢင်းတႄႇမိူဝ်ႈလဵဝ်ဢေႃႈ။ ဢေႃႈ ၼၼ်ႉၵေႃႈ ဢေႃႈ ယိၼ်းၸူမ်းၶႃႈၼႃႇ မႂ်ႇသုင်ၶႃႈၼႆႉၼႃႇ။ မီးလုၵ်ႈၵေႃႉလဵဝ်ၼႄႇၼေႃႈ။ ဢေႃႈ ယူႇၵၼ်သွင်ၵေႃႉ။ ၵေႃႉလဵဝ်ၵူၺ်းၶႃႈ။ မႄႈလုၵ်ႈဝႆႉၼႆႉၼႃႇ။ ဢေႃႈ ႁႂ်ႈမႄႈထဝ်ႈၵွင်ႈ မႄႈထဝ်ႈ ႁူဝ်ၶဝ်ၶၢတ်ႇၶႃႈ ဝႃႈဢမ်ႇၸၢင်ႈမႃး။ ပဵၼ်ၼင်ႇ ပဵၼ်ၼင်ႇ ႁဝ်းမိူဝ်းၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ။ ၽူဝ်တၢႆဢေႃႈ။ ဢေႃႈ လုၵ်ႈၵေႃႈဢမ်ႇတၼ်းမီးၵေႃႉ။ ဢေႃႈ လုၵ်ႈဢမ်ႇတၼ်းမီးၵေႃႉၶႃႈ။ ယူႇၵေႃႉလဵဝ်ၼႆႉၼႃႇ။ ဢေႃႈ။ ၵူႈဝၼ်းၼႆႉ ၵူႈဝၼ်းၼႆႉ ၽႂ်လဵင်ႉလူဢႃႈ။ လၢၼ်ဢေႃႈ။ လၢၼ်ၼေႃႈ။ ဢေႃႈ။ ၶေႃးမႄႈထဝ်ႈ ပဵၼ်မႃးလၢႆပီဢႃႈ။ ပဵၼ်မႃးႁိုင်ယဝ်ႉၶႃႈ။ ဢေႃႈ ၶေႃးဢွမ်ႈဢႃႈ။ ၶေႃးဢိုမ်ႈ ၶေႃးၼဵင်ႇၶႃႈယဝ်ႉ။ ၵိၼ်ၼမ်ႉလႄႈပဵၼ်ဢႃႈႁိုဝ်။ ႁိုဝ်ၵေႃႈဢမ်ႇႁူႉၶႃႈ။ ပဵၼ်မႃးတႄႇမိူဝ်ႈဢသၢၵ်ႈၵၼ်ႁိုဝ်။ ဢေႃႈ ပဵၼ်မႃးတႄႇမိူဝ်ႈဢသၢၵ်ႈလႆႈ 20 ပၢႆပုၼ်ႉၼၼ်ႉၼႆႉ။ ယႃၵေႃႈဢမ်ႇလႆႈၼေႃႈ။ ဢေႃႈ ယႃတူၺ်းၶႃႈ။ လူဝ်ႇယႃဢႃႈ။ ဢေႃႈ။ ပေႃးၽႃႇၵေႃႈဢမ်ႇလီဢႃႈၼႃႇ။ ဢေႃႈ။ ၼႃႇ ဢဝ် ႁႂ်ႈမီး ဢဝ်ၼႆႉ သႃႇထု ပီႈၼွင်ႉ မိူဝ်းၼႃႈ။ ဢေႃႈ။ သႃႇထု ဢူဝ်ႇၶေႇ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ။ ၶွင် ဢုၼ်ႇၸဝ်ႈပၢၼ်မႂ်ႇဢႃႈ ပေႃးဢမ်ႇမီးလႅင်းၼႅတ်ႉ မၼ်းဢမ်ႇၶႂ်ႈယူႇၼႆႉ ဢုၼ်ႇၸဝ်ႈပၢၼ်မႂ်ႇၼႆႉ။ တေလႆႈၼႄႇ လၵ်းၼႄႇ ၶွင်ယၢင်ႇ MPT ၼႆႉယင်းဢႃႈ။ တေပဵၼ်ယင်းၵေႃႈ ပႆႇႁူႉဢႃႈ။ ၶူဝ်းလၢႆးဢဝ်ပၼ်မႃးႁႃႉ။ ပၼ်ဢဝ်မႃးၵေႃႈ မႆႈတႄႉ။ ယဝ်ႉ ပၼ်ဢဝ်ၼႄႇ ဢဝ်လူဝ်ႇၸႂ်ႉငိုၼ်းယဝ်ႉ။ ဝၼ်းၼၼ်ႉတႄႉ တိုၼ်းပၼ်။ ပၼ်ၼေႃႈ။ ဢမ်ႇပၼ် ဢမ်ႇပၼ်ဢၼ်ၼႆႉ ဝႃႈမၢၼ်ႈမႃးတႄႉ။ ၵမ်းၼႆႉ လႆႈပၼ်။ ပၼ်ဢဝ်ၼေႃႈ။ ၶႂ်ႈႁူႉ ၶႂ်ႈပၼ်။ မႃးတူၺ်းၵျွင်းႁၼ်ၼေႃႈၼႄႇ။ ၵျွင်းလင်ၼႆႉ ပႆႇမီးမုၼ်ၸဝ်ႈယူႇၼႄႇ ဢတၵႃႇ။ ၽႂ်မုၼ်ၸဝ်ႈပႃးလႂ် ၶႂ်ႈမႃးယူႇၼႆၵေႃႈ မႃးလႆႈယူႇၶႃႈယဝ်ႉ။ ႁဝ်းတေဢဝ်ၸဝ်ႈဢွၼ်ႇ ၼၼ်ႉ ႁဝ်းတေၸဝ်ႈဢွၼ်ႇပႃးလင် ဢၼ်ဢၢပ်ႈဝႆႉၼၼ်ႉ ၼၼ်ႉၵွႆးလဵၵ်ႉၼေႃႈ။ လူဝ်ႇၽၵ်းတူၵေႃႈ ၶႅမ်ႉၼႃႇ။ ဢူဝ်ႈ ၽၵ်းတူၵေႃႈ ၸိုဝ်ႈၸႂ်ႈၼႃႇ ၽၵ်းတူ။ လူဝ်ႇ ဢေႃႈ ပိူၼ်ႈမႃးႁႅၼ်းပႂ်ႉႁဝ်းမႃးၵႆၵၼ်ၼၼ်ႉၼႃႇ။ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ၊ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈသိူဝ်းသႃႇ ဢမတ ၼိပ်ႉပႃႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။